မိူဝ်ႈၼႆႉ ႁဝ်းသွင်ၵေႃႉမႄႈလုၵ်ႈ ဝၢႆး မိူဝ်ႈဝၢႆးဝၼ်း ပၢႆးလႃႈ 4 မူင်း 5 မူင်းၼႆႉၶႃႈၼေႃႈ ႁဝ်းၵေႃႈၵိၼ်ၶဝ်ႈသဵၼ်ႈ ၶဝ်ႈသဵၼ်ႈၼမ်ႉၸိူဝ်ႉၼႆဝႃႈၼေႃႈ။ ႁဝ်းသွင်ၵေႃႉမႄႈလုၵ်ႈတႄႉ လၢတ်ႈတေႃႇၵၼ် ပုင်ႇမၢၼ်ႇၼႆႉ ၵေႃႈမီးပီႈၼွင်ႉပလွင် သွင်ၵေႃႉမႄႈလုၵ်ႈၵေႃႉ ထၢမ်ဝႃႈႁိုဝ်ၵေႃႈ သူသွင်ၵေႃႉမႄႈလုၵ်ႈ ၵႂႃႇႁဵၼ်းလိၵ်ႈဢင်းၵိတ်ႉ ၵႃႈလႂ်မႃးလႄႈ မေႃလၢတ်ႈတေႃႇၵၼ် ၵႂၢမ်းဢင်းၵိတ်ႉၼႆဝႃႈ။ ႁဝ်းၶိုၼ်းဝႃႈ လၢတ်ႈၵႂၢမ်းဢင်းၵိတ်ႉၼႆႉ မၼ်းၵေႃႈၸၢင်ႈပဵၼ်ႁၢင်ႈ မၼ်းၵေႃႈမိူၼ်ၵႂၢမ်းလၢတ်ႈၶိုၼ်းၼႃႇ။ ႁဝ်းဝႃႈ သူလူဝ်ႇႁဵတ်းႁိုဝ် မေႃၵႂၢမ်းတႆးလႃႇၼႃႇ။ ဢေႃႈ ႁဝ်းၵေႃႈလၢတ်ႈၼၼ်ႉၼႃႇ။ ဢေႃႈ ႁဝ်းၵေႃႈလၢတ်ႈၼၼ်ႉၵူၺ်းၼႃႇ။ ဢင်းၵိတ်ႉၵေႃႈပဵၼ်ၵႂၢမ်းၽႃႇသႃႇ ၵႂၢမ်းလၢတ်ႈၵူၺ်းလူး ႁဝ်းဝႃႈ။ ၵမ်းဢုပ်ႇၵႂႃႇဢုပ်ႇမႃးဝႃႈ ႁဝ်းၶိုၼ်းလၢတ်ႈၼႄဝႃႈ မၢင်ၵေႃႉပိူၼ်ႈထၢင်ႇဝႃႈ ပေႃႈမၼ်းပဵၼ် ဢင်းၵိတ်ႉလုၵ်ႈၶိုင်ႈၼႆဝႃႈ။ ႁဝ်းဝႃႈၼႄမၼ်းၸိူင်ႉၼၼ် မၼ်းၵေႃႈဝႃႈ မႃးပလွင်ၵေႃႉၼၼ်ႉၼေႃႈ မၼ်းၵေႃႈလၢတ်ႈဝႃႈ ၸႂ်ႈဝႃႈ ႁဝ်းၵေႃႈထၢင်ႇဝႃႈ ပေႃႈမၼ်းပဵၼ်လုၵ်ႈၶိုင်ႈၼႆၼႃႇ ၼႆဝႃႈ။ ႁဝ်းဝႃႈ ဢမ်ႇၸႂ်ႈၼႃႇၼႆ။ တေဝႃႈႁိုဝ်ၼႆ တီႈတႄႉၼႆႉ မၼ်းတေမိူၼ်ဝႃႈ ႁဝ်းလၢတ်ႈဢင်းၵိတ်ႉၼႆႉ မၼ်းတေ ၵမ်ႈၼမ် ပေႃးႁဝ်းႁဵၼ်းလိၵ်ႈဢင်းၵိတ်ႉၼႆၵၼ်ၼေႃႈ ႁဝ်းတေထၢင်ႇဝႃႈ မၼ်းမိူၼ်ၸိူင်ႉ ပဵၼ်လိၵ်ႈၼႆၼၼ်ႉၼႃႇၼေႃႈ ၵႂႃႇပွင်ႇၸႂ်မဵဝ်းၼၼ်ႉ ၵမ်ႈၼမ်။ ၵူၺ်းၵႃႈ တေလႆႈပွင်ႇၸႂ်ဝႃႈ ဢင်းၵိတ်ႉၼႆႉ မၼ်းၵေႃႈပဵၼ် language ဢၼ်ၼိုင်ႈ မၼ်းပဵၼ်ၽႃႇသႃႇၵႂၢမ်းလၢတ်ႈဢၼ်ၼိုင်ႈၼႆ။ သင်ဝႃႈႁဝ်းလၢတ်ႈတေႃႇၵၼ် ပုင်ႇမၢၼ်ႇလၢတ်ႈတႃႇသေႇၼႆ မၼ်းၵေႃႈမိူၼ်ၸိူင်ႉႁဝ်းလၢတ်ႈၵႂၢမ်းတႆး ၵႂၢမ်းမၢၼ်ႈ ၵႂၢမ်းၶႄႇ ၵႂၢမ်းဢၶႃႇ ၵႂၢမ်းပလွင် လႃးႁူႇ ၸိူဝ်းၼႆႉၵူၺ်းၶႃႈ။ ၸဝ်ႈဢႃႈ မၼ်းပဵၼ် language လႄႈၼႆ ၵွပ်ႈၼႆ ၸဝ်ႈၶႃႈ လူဝ်ႇဢဝ်မေႃလၢတ်ႈၼႆၶႃႈၼေႃႈ။ ဢဝ်ၸႂ်ႉတိုဝ်းၵႂႃႇၵေႃႈ မၼ်းၵေႃႈပဵၼ်ၵႂၢမ်းလၢတ်ႈၵူၺ်းၼႆၶႃႈ။ ပၢႆႉပၢႆး။ ပၢႆႉပၢႆး။